နယ်စပ်ရေးရာဝန်ကြီးဌာနကိုယ်စား စစ်ဗျူဟာအဖွဲ့အခြေချ စစ်ဗျူဟာမှူးမှ လက်ခံပေးပါရန် ကိုယ်စားလက်ခံ။ နယ်စပ်ရေးရာဝန်ကြီးဌာနမှ ငွေကျပ် သိန်း 150 တိတိ လှူဒါန်းထားတာ ဖြစ်ပါတယ်ရှင်။ ရှမ်းပြည်နယ်အစိုးရအဖွဲ့ကိုယ်စား ခရိုင်အုပ်ချုပ်ရေးမှူးမှ လက်ခံပေးပါရန် ကိုယ်စားလက်ခံပေးပါရန် လေးစားစွာ တင်ပြအပ်ပါတယ်ရှင်။ ငွေကျပ် သိန်း 20 တိတိ လှူဒါန်းထားသော မြောက်ပိုင်းတိုင်းစစ်ဌာနချုပ်တိုင်းမှူး ဗိုလ်ချုပ်အောင်စောထွေး ဇနီး ဒေါ်ဇာခြည်ဇင်ဝင်း မိသားစုတို့အတွက် ဂုဏ်ပြုမှတ်တမ်းလွှာများကို ဆက်လက်ချီးမြှင့်မှာ ဖြစ်ပါတယ်ရှင်။ ဂုဏ်ပြုမှတ်တမ်းလွှာများကို စစ်ဗျူဟာမှူးမှ ကိုယ်စား ဆက်လက်လက်ခံပေးနိုင်ပါရန် လေးစားစွာ ဖိတ်မန္တကပြုအပ်ပါတယ်ရှင်။ လူဝ်ႇၶႃႈ ဝၢႆးပီမႂ်ႇတႆးႁဝ်းၶႃႈၼႆႉၼႆႉ သႅၼ်ပွင်မၼ်းသၢမ်ပၢၵ်ႇၼႆၼၼ်ႉတီႈၶဝ် ၶႅၼ်းတေႃႈ တၢင်းတူဝ်ပေႃႈထဝ်ႈလႅင်းသႂ်ႁိူင်းႁဝ်းၶႃႈ ၵေႃႉၼိုင်ႈသေ ၶႅၼ်းတေႃႈၶိုၼ်ႈမႃးႁပ်ႉဢဝ် ဝႂ်တွၼ်းသူးႁဝ်းၶႃႈသေၵမ်းတီႈၶႃႈ။ ဢေႃႈၶႃႈ ၼႆႉ ပေႃႈမႄႈပီႈၼွင်ႉတင်းသဵင်ႈတီႈၶႃႈ ၶႅၼ်းတေႃႈဢွၼ်ၵၼ်တူပ်းမိုဝ်းပၼ် ယႂ်ႇယႂ်ႇၼမ်ၼမ်သေၵမ်းတီႈၶႃႈ။ တွၼ်ႈတႃႇၸဝ်ႈတႃႇၼ ဢၼ်လဵင်ႉၶဝ်ႈၽၵ်း ဝၼ်းမိူဝ်ႈၼႆႉၼႆႉ ပဵၼ်ပေႃႈထဝ်ႈႁဝ်းၶႃႈ ပေႃႈထဝ်ႈလႅင်းသႂ်ႁိူင်း ၽူင်းပၢင်ႇလႅင်းသႂ်ၼႆႉၼၼ်ႉတီႈၶႃႈဢေႃႈ။ ၸဝ်ႈတႃႇၼၶဝ်ႈၽၵ်း ဝၼ်းမိူဝ်ႈၼႆႉၼႆႉၼၼ်ႉတီႈၶႃႈဢေႃႈ။ ဢေႃႈၶႃႈ ၼႆႉ တွၼ်ႈတႃႇတေတွၼ်းသူးပၼ် ဝႂ်ႁူမ်ၸူမ်းႁဝ်းၶႃႈ ယၢမ်းလဵဝ်တႄႉ ပေႃႈထဝ်ႈမႁႃႇၸႃႇလႄႈ လုၵ်ႈၼွင်ႉပွင်ပၢႆ ႁဝ်းၶႃႈတင်းသဵင်ႈ ဢႅတ်ႉသၢမ်တူဝ် ဝဵင်းၼမ်ႉၸၢင် လႆႈလူႇတၢၼ်း ၵမ်ႉထႅမ် တွၼ်ႈတႃႇလဵင်ႉလူ ဝၼ်းထီႉ 19 ဝၼ်းမိူဝ်ႈ ဝၼ်းထီႉ 19 ၼႆႉၼႆႉ လူႇတၢၼ်းငိုၼ်း သႅၼ်ပွင်မၼ်း 300 ၼႆၼၼ်ႉတီႈၶႃႈဢေႃႈ။ ဢေႃႈၶႃႈ ၼႆႉ တၢင်းပေႃႈထဝ်ႈမႁႃႇၸႃႇႁဝ်းၶႃႈ ၶႅၼ်းတေႃႈၶိုၼ်ႈမႃးႁပ်ႉဢဝ် ဝႂ်တွၼ်း ဝႂ်ႁူမ်ၸူမ်းႁဝ်းၶႃႈ သေၵမ်းတီႈၶႃႈ။ ဢႅတ်ႉသ် သုံးလုံး ပြည်သူ့စစ်အဖွဲ့ ဒုတိယဥက္ကဋ္ဌ ဦးခွန်တိုးအောင်မှ ကျပ်သိန်း 300 တိတိ လှူဒါန်းထားတာ ဖြစ်ပါတယ်ရှင်။ ၸိူင်ႉၼႆ ႁဝ်းၶႃႈယွၼ်းၽိတ်ႈပၢင်းဢဝ် ၸဝ်ႈသြႃႇႁဝ်းၶႃႈ တူႈဢေႃႈ ၼႆၶႃႈၼေႃႈ ဝတ်ႉၽုတ်ႉသမၼႃႇရၢမ်း ၵုင်းမႆႉသၵ်း ဝဵင်းမႄႈႁွင်ႈသွၼ် ဢၼ်လႆႈလူႇတၢၼ်းမႃးပၼ် ၸေႈဢေႇၽေႃးၶႃႈ တွၼ်ႈတႃႇၸႂ်ႉတိုဝ်း ၼႂ်းၵၢၼ်ႁဵၼ်းပၢႆးပိင်ႇၺႃႇ သင်ႇၶၸဝ်ႈလႄႈ ႁူင်းႁဵၼ်းႁဝ်းၶႃႈ တင်းမူတ်းတင်းသဵင်ႈ သဵင်ႈၵႃႈ ႁူမ်ႈပႃးၽလိၼ်ႇတႃႇ တင်းမူတ်းတင်းသဵင်ႈ ၼႆၶႃႈၼေႃႈ ယွၼ်းၼိမၼ်ႇတၼ ၵႃႇရဝ ၽိတ်ႈပၢင်း သြႃႇၸဝ်ႈၶႃႈ မႃးႁပ်ႉဢဝ် ၶႅပ်းဝႂ်ႁူမ်ၸူမ်း တီႈသင်ႇၶၸဝ်ႈ ထုင်ႉဝၢၼ်ႈႁၢတ်ႇ ယိုၼ်ႈတွၼ်းပၼ်ၼႆသေၵမ်း ၼႆတီႈၶႃႈ။ ဢေႃႈ သဵင်သႃႇထု ႁႅင်းႁႅင်းယႂ်ႇယႂ်ႇ ၼမ်ၼမ်ၵေႃႈပႃး ၼႆၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ၼႆႉ ၶွပ်ႈၸႂ်ယိၼ်းၸူမ်းထိုင် ၸဝ်ႈတႃႇၼလႆႈ ႁူဝ်မဵၼ်ၸွင်ႈ သမ္မာစက္ကူ စာသင်ကျောင်းမှာ ကျောင်းသားကျောင်းသူပေါင်း 129 ဦး ဝေးနေတဲ့အခါကျတော့ မလာနိုင်တဲ့အတွက် ကျောင်းဆရာဆရာမ ကျောင်းသူကျောင်းသားများရဲ့ကိုယ်စား ကျောင်းဆရာဆရာမ လက်ခံပေးပါရန်။ ပၢင်တဝီ ၼႆၶႃႈဢေႃႈ။ ခရိုင်အထွေထွေအုပ်ချုပ်ရေးမှူးဦးစီးဌာန ခရိုင်အုပ်ချုပ်ရေးမှူး ဒကာကြီးဦးအောင်ကိုဦးမှ မှန်တဲ့ဆုတောင်းငွေများ ချီးမြှင့်ပေးနိုင်ပါရန် စင်မြင့်ပေါ်သို့ နေရာယူပေးပါ။ ဝႃႈမၼ်းပႆႇမႅၼ်ႈၸိုဝ်ႈ ပႆႇမႅၼ်ႈၵေႃႉမၼ်းၼႆၵေႃႈ ႁႂ်ႈလႆႈၶိုၼ်းဢဝ်ၸႅၵ်ႇပၼ်ၼႆၶႃႈၼေႃႈ။ ႁဝ်းၶႃႈတေၽိတ်ႈမွၵ်ႇၶိုၼ်ႈမႃး ႁပ်ႉၵႂႃႇ ၸိူင်ႉၼၼ်ၵူၺ်းၼႆၶႃႈ။ ဢေႃႈၶႃႈ ၼႆႉ ဢၼ်လႆႈႁပ်ႉသူးယူႇယဝ်ႉ။ ဢွၼ်မႃးၶတ်းၸႂ် ႁႂ်ႈၶိုၵ်ႉၵႃႈပႃး လီသွၼ်ဝႆႉတၢင်းမေႃ ႁႂ်ႈႁူႉႁႂ်ႈႁၼ် သွၼ်ဢဝ်လႄႈ တင်ႈၸႂ်မိူဝ်ႈမီးယၢမ်း ယႃႇၶႆႈၸႂ်လွင်ႈႁၵ်ႉဝႆႉၵွၼ်ႇလႄႈ လိၵ်ႈလၢႆးတင်းၼမ် လီသွၼ်ဝႆႉဢိူဝ်ႈ။ သၢႆၸႂ်ၸိူဝ်ႉၶိူဝ်းၼႆႉ ပဵၼ်လိၵ်ႈလၢႆးယဝ်ႉ ၽႂ်မေႃႁၵ်ႉပႅင်းလီ လွင်ႈႁူႉမၼ်းၼမ် တႃႇပိုတ်ႇပၼ်လွင်ႈႁၼ် သၢႆလႅင်းမႃး ဝႆႉၵၼ်ၼႃႇ။ လုၵ်ႈႁဵၼ်းႁဝ်းၶႃႈ ဝၢၼ်ႈၼွင်ၶဵဝ် မိူင်းပၼ်ႇၼႆႉၼႆႉၵေႃႈ လႆႈလဵပ်ႈႁဵၼ်း လႆႈႁဵၼ်းသွၼ်မႃး လိၵ်ႈလၢႆးတႆးလႄႈ လိၵ်ႈလၢႆးပဢူဝ်းၼႆႉ တေပဵၼ်တင်းသွင်မဵဝ်းၼင်ႇၵဝ်ႇ ၼႆလႄႈၵၼ်ၼေႃႈ။ လီဢွၼ်မႃးၶတ်းၸႂ် ႁႂ်ႈၶိုၵ်ႉၵႃႈပႃး လီသွၼ်ဝႆႉတၢင်းမေႃ ႁႂ်ႈႁူႉႁႂ်ႈႁၼ် သွၼ်ဢဝ်လႄႈ တင်ႈၸႂ်မိူဝ်ႈမီးယၢမ်း ယႃႇၶႆႈၸႂ်လွင်ႈႁၵ်ႉဝႆႉၵွၼ်ႇလႄႈ လိၵ်ႈလၢႆးတင်းၼမ် လီသွၼ်ဝႆႉဢိူဝ်ႈ။ သၢႆၸႂ်ၸိူဝ်ႉၶိူဝ်းၼႆႉ ပဵၼ်လိၵ်ႈလၢႆးယဝ်ႉ ၽႂ်မေႃႁၵ်ႉပႅင်းလီ လွင်ႈႁူႉမၼ်းၼမ် တႃႇပိုတ်ႇပၼ်လွင်ႈႁၼ် သၢႆလႅင်းမႃး တႃႇဢွၼ်ႁူဝ်ႁႂ်ႈၶိုၵ်ႉၵႃႈပၢၼ်မႃး ပဵၼ်လိၵ်ႈလၢႆးယဝ်ႉ ပဵၼ်လိၵ်ႈလၢႆးယဝ်ႉ။ မႃးဝႆးဝႆး ယၢမ်းၼႆႉၽိူဝ်ႇငိၼ်း၊ မႃးၽႂ်းၽႂ်း ယၢမ်းၼႆႉၽိူဝ်ႇႁၼ်၊ ဢွၼ်ၵၼ်မႃးႁဵၼ်းလဵၼ်ႈ လိၵ်ႈလၢႆးတၢင်းမေႃ လွင်ႈလီႁူႉတင်းၼမ် မၢႆဝႆႉၼႂ်းလိၵ်ႈ ႁႂ်ႈၵႆႉတူၺ်းၵႆႉလူ မိူဝ်ႈမီးယၢမ်းယူႇ တႃႇတေလႆႈယူႇလီမိူၼ်ၸိူင်ႉပိူၼ်ႈ လီဢွၼ်ၵၼ်မႃး ၶတ်းၸႂ်ၵၼ်ယဝ်ႉ ၼုမ်ႇၸၢႆးတင်းသဵင်ႈ ၼုမ်ႇယိင်းတင်းလၢႆ။ ဦးမောင်ညွန့်မှ ဂုဏ်ပြုမှတ်တမ်းလွှာများ ပေးအပ်ပေးပါရန်နှင့် အလှူငွေ ဂုဏ်ပြုမှတ်တမ်းလွှာများ လက်ခံပေးပါရန် လေးစားစွာ ပန်ကြားအပ်ပါတယ်ရှင်။ ႁူင်းႁဵၼ်းထမ်ႇမ ဝၢၼ်ႈႁူၺ်ႈၼဵင်ႈၶႃႈ၊ ဝၢၼ်ႈႁူၺ်ႈၼဵင်ႈ။ သဵင်တူပ်းမိုဝ်းၶႃႈ။ လင်လင်ၶႃႈ။ မႄႈၼု ဝၢၼ်ႈႁူၺ်ႈၼဵင်ႈ၊ ၸၢႆးသၢႆဝၼ်း၊ ပေႃႈယုၼ်ႉ မႄႈဝၼ်း ဝၢၼ်ႈႁူၺ်ႈၼဵင်ႈ၊ ၸဝ်ႈၼၼ်ႇတိယ၊ ပေႃႈလိူၵ်ႇ မႄႈငူၺ်ႇ ဝၢၼ်ႈႁူၺ်ႈၼဵင်ႈ၊ ၸဝ်ႈဢႃႇတိသ ၸၢႆး ၸဝ်ႈဢုတ်ႉတမ ၸၢႆးမၢတ်ႈ ၼၢင်းၶွင်ႇ ဝၢၼ်ႈႁူၺ်ႈၼဵင်ႈ၊ ၸဝ်ႈသုဝရ ပေႃႈၵိုမ်း မႄႈယိင်း ဝၢၼ်ႈႁူၺ်ႈၼဵင်ႈ၊ ၸဝ်ႈဢိၼ်ႇတႃႇသႃႇလ ပေႃႈယႃႉ မႄႈမႂ်ႇ ဝၢၼ်ႈႁူၺ်ႈၼဵင်ႈ၊ ၸဝ်ႈဢေႃး သၢႆငွၼ်းယိင်းငွၼ်းၸိူဝ်းလဵၵ်ႉလဵၵ်ႉ လီပႅင်းလီႁၵ်ႉလီႁွမ် တေဢွၼ်ယၢင်ႈမႃးသွမ်ႈတၢင်းလင်။ သွၼ်ႁႂ်ႈႁၵ်ႉပိုၼ်းၵဝ်ႇ ႁဝ်းသွၼ်လဵပ်ႈႁဵၼ်းပိုၼ်းၵဝ်ႇ တေတႅမ်ႈပိုၼ်းမိူဝ်းၼႃႈပဵၼ်ၸိူဝ်းၶဝ်။ ၸၢႆးဢွၼ်ႇယိင်းဢွၼ်ႇ ၸိူဝ်းလဵၵ်ႉလဵၵ်ႉ လီပႅင်းလီႁၵ်ႉလီႁွမ် တေလွမ်ယၵ်ႉတူၺ်းၸွမ်းၵူၼ်းလူင် တေသူင်ယိၼ်းၸွမ်းဢဝ် သွၼ်ႁႂ်ႈၵတ်ႉႁႂ်ႈၶႅၼ်ႇလူး သွၼ်ႁႂ်ႈႁတ်းႁႂ်ႈႁၢၼ် သွၼ်ႁႂ်ႈႁူႉၽွမ်ႉႁူမ်ႈပွင်ၵၼ်လႆႈ ပေႁႂ်ႈၼိုၵ်ႉႁႂ်ႈၼွၵ်ႈ ထိုင်ပေႁႂ်ႈလိူင်ပႅၵ်ႇလၢႆ ႁႂ်ႈပဵၼ်ၵူၼ်းႁူႉၵႂၢမ်းယဵၼ်ငႄႈၵၼ် ပၢၵ်ႇတၢင်းဝႆႉၵၼ် ၼႄတၢင်းဝႆႉၵၼ် ၵူၼ်းၸၢႆးယိင်းဢွၼ်ႇၶဝ် သဵၼ်ႈတၢင်းဢၼ်မႂ်ႇ သဵၼ်ႈတၢင်းၶိုၼ်ႈယႂ်ႇ ၵူၼ်းၸၢႆးယိင်းဢွၼ်ႇၶဝ် တႆးတႄႉတိုၵ်းဝႆႉၵမ်ႇၽႃႇ တႆးတႄႉတိုၼ်းလႆႈသိုပ်ႇၵႂႃႇ သိုပ်ႇယူႇၵႂႃႇႁူမ်ႈမႃးသုင်ပဵၼ်ပိူင်။ ၸၢႆးဢွၼ်ႇယိင်းဢွၼ်ႇ ၸိူဝ်းလဵၵ်ႉလဵၵ်ႉ လီပႅင်းလီႁၵ်ႉလီႁွမ် တေဢွၼ်ယၢင်ႈမႃးၸွမ်းတၢင်းလင် ပၢၵ်ႇပၼ်